ႁိူၺ်း မႆႈယဝ်ႉမႃး ႁဵတ်းၵၢၼ်မႃးႁိူဝ်ႈႁိူဝ်ႈ။ ယုမ်ႉ ႁဵတ်းၶဝ်ႈႁဵတ်းၽၵ်းပႂ်ႉၵွၼ်ႇၼႄႇ။ ၵဝ်ၵေႃႈတိုၵ်ႉလဵၼ်ႈၵဵမ်းၼႆႉ မၼ်းႁၼ်ၼႃႇၼႃႇ တဵမ်လီမႃးၵေႃႈ ၶိုင်ႈဢႃႈ လုမ်းမႃးဝႃႈ ႁဵတ်းၵေႃႈလဵဝ်မႃးလႃႈ။ ဢိူဝ်ႈ လီ ဢဝ်ငိုၼ်းမႃးမႃး 500 ၼွႆႉ ၵေႃႈတိတ်းပိူၼ်ႈဝႆႉၼႆႉ လူဝ်ႇၸၢႆႇမၼ်းၶိုၼ်းၼႆမႃး။ လူၺ်ႈ တေၼႃႇ ၵေႃႈႁိုဝ်မီးဢႃႈ တိုၵ်ႉႁဵတ်းၵၢၼ်မႃး ဝၼ်းသွင်ဝၼ်းၼႆႉ တေဢဝ်လႂ်မႃးမႃး။ ဢၢႆႈလီ မႂ်းၵေႃႈ ဝိူၵ်ႇမႃးဝႃႈ ငိုၼ်း 500 ၵူၺ်းမႃးဝႃႈ ႁင်းၶိတ်းထီႇၼႃႇ။ ယုမ်ႉ မႂ်းလၢတ်ႈလွင်ႈၸႂ်ၼႃႇၼႃႇ။ ၵဝ်ႁဵတ်းၵၢၼ်ၸွမ်းပိူၼ်ႈၼႆႉ လၢႆလၢႆဝၼ်းၵၼ်ၼႄႇ ၵေႃႈႁိုဝ် ဢဝ်လႆႈဝိူၵ်ႇမႃးမႂ်း ပိူၼ်ႈတေပၼ်မိူၵ်ႈၼႃႇၵၼ်ၼႄႇ။ မႂ်းတေပၼ်ႁႃႉ ဢမ်ႇပၼ်။ ၵမ်ႈႁူႉမႂ်းၼႆႉ ပေႃးၵမ်ႈလႆႈငိုၼ်းၼႆမႂ်း ၵေႃႈယူႇၸွမ်းလႆႈၵေႃႈ ၵေႃႈဢမ်ႇယူႇႁိူၼ်းၼႆမႂ်းဝႃႈ။ ယုမ်ႉမႃး ဢဝ်မႂ်းဝႃႈလႄႈ ပိူၼ်ႈမၼ်းတႄႉၵေႃႈ မႂ်းလီၵႂႃႇၵေႃႈၼႃႇ မႂ်းၶႂ်ႈယူႇၸွမ်းတႄႉၵေႃႈ ၵႂႃႇလႃႈ။ ဢိူဝ်ႈ ၵေႃႈၵႂႃႇၵေႃႈလႆႈ။ တေမႃးလၢတ်ႈတေႃႇႁႂ်ႈမႃး။ မၼ်းၸႂ်ႈဢဝ်ၵွၼ်ႇၼေႃႈ။ မေႃသွၼ်ဢဝ်မႃး။ ႁိူဝ်ႉ ၸႃႉမႃးၼႆႉ။ ႁဵတ်းၵၢၼ်ၵၼ်ၼႆဝႃႈ။ ဢၢႆႈလီ မႂ်းမႃးဢၢၼ်းၵၼ်မၼ်းၵဝ်တႄႉၼႆႁႃႉ၊ ငိုၼ်း 500 ၵူၺ်း ပီႈၼွင်ႉၵၼ်ဝႃႈ ၵဝ်လူဝ်ႇပၼ်တႄႉၵေႃႈၼႄႇ ၵဝ်တိတ်းၼီႈမၼ်းၼႄႇ။ ၵဝ်တေဢဝ်လႆႈပၼ်မႂ်းယုမ်ႉ၊ ၵဝ်ႁဵတ်းၵၢၼ် 2 ဝၼ်းၵူၺ်း မီးငိုၼ်းၵႃႈလႂ်လႄႈ။ မႂ်းမႃးလၢတ်ႈၵဝ်ဢၢႆႈ၊ မႂ်းၵေႃႈဝိူၵ်ႇလူင်ႈၼႃႈမႃးၵေႃႈလႆႈလူး။ 2 ဝၼ်းၵေႃႈ တေပၼ်မိူၵ်ႈၼႃႇ ၼႂ်းၵၢၼ်ၼႆႉ။ ၵမ်ႈႁူႉ ပေႃးၵမ်ႈလႆႈၵမ်ႈမိူဝ်းမႃးၼႆႉ။ မႂ်းတေပၼ်ႁႃႉ။ မီးသင်ၵၼ်ၼႃႇ။ ၼႆႉပဵၼ်လွင်ႈၶွင်ပီႈၼွင်ႉၵၼ်လႄႈ ယႃႇမႃးၵဝ်းႁေႉ။ ယုမ်ႉ ဝႃႈဝႃႈၼၼ်ၼႃႇ ပေႃႈလဵင်ႉၵဝ်ၼႃႇ။ ႁူႉႁေႉ ပေႃႈလဵင်ႉမႂ်း ဢမ်ႇၸႂ်ႈပေႃႈလဵင်ႉၵဝ်။ ဢေႃႈ ဢၼ်ၼႆႉ ၼွင်ႉၸၢႆးၶႃႈၼႆႉ ၶႃႈယွၼ်းၵၼ်တေႃႇတၢင်ႇမႃးၼႆလႃႈ။ ၼွင်ႉမႂ်းၼႆႉၵႃႈ မၼ်းမႃးယၢင်ႇတီႈၼႆႈဢႃႈ။ မႃးယွၼ်းငိုၼ်းၼေႃႈ ယွၼ်းငိုၼ်း 500 ဝႃႈ ပၼ်ၵေႃႈဢမ်ႇပၼ် ႁႂ်ႈပွၵ်ႈဝႃႈ ပေႃႈလဵင်ႉဢမ်ႇပၼ်ဝိူၵ်ႇၼႆၶႃႈ ၼွင်ႉၸိုဝ်ႈ။ ယၢမ်းမိူဝ်ႈပႆႇမီးငိုၼ်းလူး တိုၵ်ႉမႃးႁဵတ်းၵၢၼ်ၼႃႇ 2-3 ဝၼ်းၵူၺ်း။ ပေႃးမႂ်းၶႂ်ႈလႆႈငိုၼ်း ၵဝ်ပၼ်မႂ်းလႆႈ။ ၵူၺ်းၼႃႇ မႂ်းလူဝ်ႇလႆႈမႃးႁဵတ်းၵၢၼ်ပၼ်ၵဝ် ၶၢဝ်းတၢင်း 3 ၸူဝ်ႈမူင်း ၵဝ်တေပၼ်မႂ်း 1000 မႂ်းပဵၼ်လႆႈ။ ႁဵတ်းၵၢၼ်မွၵ်ႈၼႆႉ မွၵ်ႈႁိုင်ၸိုဝ်ႈ။ မႄႈယိင်းၵေႃႈ ႁဵတ်းလႆႈမႃးၼႆ လႆႈၵႂႃႇ ပဵၼ်လႆႈၼႃႇ။ ဢိူဝ်ႈ ပေႃးဝႃႈမႂ်းပဵၼ်လႆႈၵေႃႈ မႃးလႄႈ ၵႂႃႇႁဵတ်းၵၢၼ်ၼႂ်းၵဝ်လႆႈၼၼ်ႉ။ ၵၢၼ်မွၵ်ႈၼႆႉ ႁဵတ်းၵူၼ်းလဵဝ်ၵေႃႈလႆႈၵၢၼ်ၼႆႉ။ ဢူၺ်း ႁိူဝ်ႉၼႃႇၵေႃႈ ပဵၼ်လႅဝ်းဝႃႈ ၶၢမ်ႇလႅဝ်းဝႃႈ။ ဢိူဝ်ႈ ၼမ်ႉ။ ပဵၼ်ႁိုဝ်ဢႃႈၼွင်ႉ ၸွင်ႇႁိုဝ်ၼႄႇ။ ႁိုဝ်ၼႄႇ ဢိူဝ်ႈ မီးလႄႈငိုၼ်းၶႃႈ။ တေႁိုဝ်ပၼ်လႆႈ မႂ်းႁဵတ်းၵၢၼ်ၼၼ်ႉ ပႆႇထိုင်ၸူဝ်ႈမူင်း။ ႁႃး မိူဝ်ႈလဵဝ်ၼႆႉ ပႆႇထိုင်ၸူဝ်ႈမူင်းၼႄႇ ႁၢႆတဵမ်ၵၼ်ၼႆႉၼႃႇ။ ဢိူဝ်ႈ မိူၼ်ၼၼ်ဢိူဝ်ႈ မႂ်းၵႄႈထၢင်ႇဝႃႈ ငိုၼ်းၼႆႉ ႁႃလႆႈမႃးငၢႆႈငၢႆႈ ႁႃမိူဝ်ႈဝႃႈ ပေႃးဝႃႈႁိူဝ်ႇဢမ်ႇတႅၵ်ႇ မၼ်းလႆႈမႃးလႄႈ ငိုၼ်းၼႆႉ။ မႂ်းတူၺ်းလူး မႂ်းႁဵတ်းၵၢၼ်ၼၼ်ႉ ပႆႇထိုင်ၸူဝ်ႈမူင်း မႂ်းပေႃးၶၢင်းဢေႃႈ။ မႂ်းတူၺ်းၼႆႉ ပျႃးမႂ်းၼႆႉ ႁဵတ်းၵၢၼ်တင်းဝၼ်းတင်းဝၼ်းၼႆႉ ႁဵတ်းတႃႇတေပၼ်မႂ်းၼႆႉ မႂ်းပေႃးယွၼ်းငိုၼ်းမၼ်းတႃႇသေႇ ဝၼ်းၽွင်ႈဢႃႈ မႂ်းဢမ်ႇမီးၸႂ်ဢီးလူၼိူဝ်မၼ်းႁႃႉဝႃႈ။ မႂ်းၸဵၼ်းၸႃးတူၺ်းလႄႈ ပဵၼ်ပီႈၼွင်ႉၵၼ်ၼႆႉ လူဝ်ႇလႆႈမေႃႁၵ်ႉၵၼ်ဢိူဝ်ႈ လူဝ်ႇလႆႈမေႃထွမ်ႇသူပ်းဢဝ်ၵႂၢမ်းၵၼ်ဢိူဝ်ႈ။ ပျႃး ၵဝ်ၵၼ်ႇတေႃးမႂ်းလႃႈပျႃး၊ ၵဝ်ႁူႉဝႃႈ ၵဝ်မႃးႁဵတ်းၵၢၼ်ၼႆႉ မၼ်းႁိူဝ်ႉမၼ်းႁိုဝ်။ ဢၼ်တီႈၵဝ်ယွၼ်းငိုၼ်းမႂ်းၵမ်း 400-500 400-500 ၼႆႉၼႃႇ၊ တေႃႇတေလႆႈငိုၼ်းမႃး 400-500 ၼႆႉ မၼ်းယၢပ်ႇၵႃႈႁိုဝ် ၵဝ်ႁူႉဝႃႈ ၵဝ်မႃးလႆႈ မၼ်းႁိူဝ်ႉထၢၼ်ႇႁိုဝ်။ ၵၼ်ႇတေႃးမႂ်းလႃႈ။ ဢိူဝ်ႈ ဢၢႆႈၼွင်ႉ မၼ်းပွင်ႇၸႂ်ဝႃႈလီယဝ်ႉဢႃႈ။ ၵမ်းၼႆႉ ၵဝ်တေၸွႆႈမႂ်းႁဵတ်းၵၢၼ်ၵႂႃႇ။ ၶဝ်ႈၸႂ်ႁဵတ်းၵၢၼ်ၼႃႇ။ ဢိူဝ်ႈ လီယဝ်ႉဝႃႈ ၶိူဝ်းမေႃႁၵ်ႉမေႃပႅင်းၵၼ်ၵေႃႈ ၵမ်းၵေႃႈ ပေႃးၶိူဝ်း လိုဝ်ႈႁိူဝ်ႉႁၢႆၵေႃႈ ၵမ်း မၼ်းၵေႃႈ မီးႁဵတ်းၵၢၼ်ၶိုၼ်းၼႆယဝ်ႉ ဝႃႈၼၼ်ၼႃႇ။ ၵမ်းၵေႃႈ ဢွၵ်ႇၵႂႃႇဢဝ်ငိုၼ်းတီႈၵဝ်ၶိုၼ်းၼႃႇ။ ဢဝ်လႆႈပႂ်ႉႁိုင်ၼေႃႈၶႃႈၼႃႇ။